မႂ်ႇသုင်တင်းသဵင်ႈၶႃႈ။ ၶႃႈပဵၼ်ၸဝ်ႈၸၢႆးၵႄႇသီႇၶႃႈ။ မိူဝ်ႈၽုၵ်ႈဝၼ်းထီႉ 12 လိူၼ်ဢေႃးၵၢတ်ႉ 2026 ၼႆႉ တေထိုင်ဝၼ်းမႄႈမိူင်းထႆးယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈမီးၶၢဝ်ႇလီ ၶႂ်ႈမႃးလၢတ်ႈၼႄပီႈၼွင်ႉၶဝ် သင်ဝႃႈ ၶႂ်ႈလူႇတၢၼ်း ၶူဝ်းမွၵ်ႇငိုၼ်းႁၢင်ႈလီလီ တွၼ်ႈတႃႇဝၼ်းမႄႈၼႆ ၵပ်းသိုပ်ႇမႃးတီႈႁဝ်းၶႃႈလႆႈယူႇၶႃႈ။ ၶႃႈၶဝ်တေမိူဝ်းသူင်ႇပၼ်ႁွတ်ႈထိုင်ႁိူၼ်းၶႃႈၼေႃႈ။ တေသူင်ႇပၼ်တီႈၼႂ်းဝဵင်းၵေးသီး ဢိူင်ႇဝၢၼ်ႈၽုၺ်း ဢိူင်ႇဝၢၼ်ႈၶႅမ်ၼႆၶႃႈ။ သင်ဝႃႈပီႈၼွင်ႉၶဝ်သူၼ်ၸႂ်ၼႆ ၵပ်းသိုပ်ႇမႃးလႆႈယူႇၶႃႈၼေႃႈ။ ၶူဝ်းမွၵ်ႇႁၢင်ႈလီလီတႄႉ တေပဵၼ်ၸိူင်ႉၼႆၶႃႈၼေႃႈ။ ၶႂ်ႈသႂ်ႇဝၢင်းမိုၼ်ႇၵေႃႈလႆႈ ဝၢင်း 5000 ၵေႃႈလႆႈၶႃႈၼေႃႈ။ ႁၢင်ႈၽၢင်ၶူဝ်းမွၵ်ႇမၼ်းၵေႃႈ ႁဝ်းၶႃႈလိူၵ်ႈလႆႈၼႆၶႃႈၼႃႇ။ ဢၼ်ၼႆႉႁဝ်းၶႃႈၶႂ်ႈသႂ်ႇၵႃႈၵေႃႈလႆႈၶႃႈၼႃႇ။ ၶႂ်ႈသႂ်ႇ 100,000 ၵေႃႈလႆႈ 200,000 ၵေႃႈလႆႈ 300,000 ၵေႃႈလႆႈၼႆၶႃႈ။ မီးၵူႈသႅၼ်းသႅၼ်းၶႃႈၼေႃႈ။ ပေႃးယဝ်ႉၵေႃႈ ပေႃးဝႃႈႁဝ်းၶႃႈမိူဝ်းသူင်ႇၼႆ ႁဝ်းၶႃႈတေထၢႆႇပၼ် ငဝ်းတူင်ႉမၢႆတွင်းႁေ ၶႅပ်းႁၢင်ႈမၢႆတွင်းႁေၼႆ ၶိုၼ်းသူင်ႇပၼ်ပီႈၼွင်ႉႁဝ်းၶဝ်ၼႆ ႁႂ်ႈပေႃးလႆႈတူၺ်းၼႆၶႃႈ။ သင်ဝႃႈသူၼ်ၸႂ်ၼႆ ၵပ်းသိုပ်ႇမႃးလႆႈၶႃႈ။ ၶွပ်ႈၸႂ်တင်းသဵင်ႈၶႃႈ။ ဢေႃႈ ၼႆႉၵေႃႈပဵၼ်ၶူဝ်းမွၵ်ႇႁၢင်ႈလီလီ ဢၼ်ပီႈၼွင်ႉၶဝ်သင်ႇဝႆႉၼႆၶႃႈ။